ၼၢင်းယိင်းသၢမ်ၵေႃႉ ဢဵၼ်းဢၢၼ်းဢၢင်ႈၵႂႃႇႁဵတ်းၵၢၼ်တီႈဝဵင်းတႃႈၶီႈလဵၵ်းၼႆၼၼ်ႉသေ ၺႃးသိုၵ်းမၢၼ်ႈတီႉၺွပ်း။ ၼၢင်းယိင်းသၢမ်ၵေႃႉ လုၵ်ႉတီႈမိူင်းတႆးပွတ်းႁွင်ႇ ၵႂႃႇဝဵင်းတႃႈၶီႈလဵၵ်း တႃႇတေႁဵတ်းၵၢၼ် တႃႇတေၵႂႃႇႁဵတ်းၵၢၼ်တီႈဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇ ဢၼ်ၸိုဝ်ႈလိုဝ်းလင်ဝႃႈ မီးၵၢၼ်ႁဵတ်းတင်းၼမ်။ ယွၼ်ႉၼၼ် ၼၢင်းယိင်းဢွၼ်ႇသၢမ်ၵေႃႉၼႆႉ လုၵ်ႉဢဝ်တီႈဝဵင်းတၢင်ႉယၢၼ်း မိူင်းယႂ်ႇလႄႈ ၵျွၵ်ႉမႄး မိူင်းတႆးပွတ်းႁွင်ႇၼၼ်ႉသေ ဢွၵ်ႇမႃးတႃႇတေၵႂႃႇႁဵတ်းၵၢၼ်။ ၼႂ်းဝၼ်းထီႉ 28 1 လိူၼ် 2026 ယၢမ်းၵၢင်ၶမ်ႈ မွၵ်ႈ 8 မူင်းၼၼ်ႉ ၸိူဝ်းၶဝ်ပႂ်ႉၸဝ်ႈၵၢၼ်မႃးႁပ်ႉၶဝ် တီႈႁိမ်းၵၢတ်ႇၵၢင်ၶမ်ႈ ဝဵင်းတႃႈၶီႈလဵၵ်း။ ၽွင်းၼင်ႇၼၼ် ၺႃးမိူဝ်ႈသိုၵ်းမၢၼ်ႈၶဝ် ၶီႇၵႃးလဵပ်ႈယၢမ်းၼႂ်းၵၢင်ဝဵင်းၼၼ်ႉသေ တီႉၺွပ်းႁွင်ႉပႃးၶဝ်ၵႂႃႇ။ ယိင်းဢွၼ်ႇသၢမ်ၵေႃႉၼႆႉ ဢႃႇယုမွၵ်ႈ 20 ပၢႆ ပဵၼ်ဢူၺ်းၵေႃႉၵၼ် ယၢမ်ႈႁဵတ်းၵၢၼ်မႃးၸွမ်းၵၼ် တီႈဝဵင်းမႄႈဝတီႇမႃး။ မိူဝ်ႈတေၵႂႃႇတႃႈၶီႈလဵၵ်းၼၼ်ႉၵေႃႈ ၸုမ်းၶဝ်ႁႃၵၢၼ်ဝႆႉဢွၼ်တၢင်းယဝ်ႉဝႃႈၼႆ။ မိူဝ်ႈဝၼ်းထီႉ 30 1 လိူၼ် 2026 ယၢမ်းၵၢင်ၼႂ်ၼႆႉ ၵူၼ်းမုင်ႉႁေႃႁိူၼ်းၶဝ် ၵပ်းသိုပ်ႇတူၺ်း ၸင်ႇလႆႈႁူႉဝႃႈ ၸိူဝ်းၶဝ်ၺႃးၺွပ်းဝႆႉ တႃႇတေပွႆႇၶဝ်ႁႂ်ႈလွတ်ႈဢွၵ်ႇမႃးၶိုၼ်းၼၼ်ႉ ၽၢႆႇသိုၵ်းမၢၼ်ႈယွၼ်းငိုၼ်း 100 သႅၼ်ပျႃးပၢႆၼႆၵေႃႈလႆႈငိၼ်း။ ၼၢင်းယိင်းဢွၼ်ႇၶဝ်ၸိူဝ်းၼႆႉ ဢမ်ႇၵပ်းၵၢႆႇသင်တၢင်းၵၢၼ်မိူင်းလႄႈ ၶႂ်ႈႁႂ်ႈၶဝ်ပွႆႇပၼ်ဝႆးဝႆးၼႆ ၵူၼ်းႁိူၼ်းၶဝ်လၢတ်ႈၼႄတီႈသိုဝ်ႇၶၢဝ်ႇ။ တီႈဝဵင်းတႃႈၶီႈလဵၵ်းၼႆႉ မီးၶၢဝ်ႇဢွၵ်ႇမႃးဝႃႈ ၵူၼ်းၸၼ်ၵူၼ်းသေ ယွၼ်းငိုၼ်းၵႃႈထုတ်ႇၵေႃႈ မီးတင်းၼမ်တင်းလၢႆ။ ၽူႈလၵ်ႉၵူၼ်းၸူၼ်ၼႆၵေႃႈ လိူင်ႇၼမ် လီလႆႈၾၢင်ႉၵၼ်ၼမ်ၼမ်ယူႇၶႃႈ။ ႁႅင်းၵၢၼ်မိူင်းမၢၼ်ႈ ၽွမ်ႉၵၼ်ဢမ်ႇဢွၵ်ႇတၢင်းၼွၵ်ႈ တႃႇၶၢဝ်းတၢင်း 14 ဝၼ်း။ မႂ်ႇသုင်ၶႃႈၼေႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ႁဝ်းမႃးထွမ်ႇငိၼ်းတူၺ်းၶၢဝ်ႇငၢဝ်းၸွမ်းၵၼ်ၶႃႈၼႃႈ။ ၶၢဝ်ႇၶဝ်ၼႆႉၵေႃႈ တေမီးတင်းႁူဝ်ၶေႃႈၶၢဝ်ႇလၢႆလၢႆလွင်ႈသေ တေမႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶဝ် ႁႂ်ႈလႆႈထွမ်ႇငိၼ်းၵၼ်ၵူႈၵေႃႉၵူႈၵူၼ်းယူႇဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ႁႅင်းၵၢၼ်မိူင်းမၢၼ်ႈ ၽွမ်ႉၵၼ်ဢမ်ႇဢွၵ်ႇတၢင်းၼွၵ်ႈ တႃႇၶၢဝ်းတၢင်း 14 ဝၼ်း။ တီႈမိူင်းထႆးၼႆႉ ဝၢႆးသေ ႁႅင်းၵၢၼ်မၢၼ်ႈတင်းၵူၼ်းထႆး ၽိတ်းမေႃးၵၼ် ႁႅင်းၵၢၼ်ၼင်ႇၵၼ် ၽိတ်းၽႅၵ်ႇမၢင်ႁူဝ်ၵၼ် ၵူၼ်းထႆးၵမ်ႈၽွင်ႈ ၵႂႃႇတိူင်ႇလၢတ်ႈတီႈႁႅင်းၵၢၼ်မၢၼ်ႈ ဢမ်ႇမီးပၵ်းပိူင် တင်ႈဝူင်းလဝ်ႈ ၶီႇလူတ်ႉၶိူင်ႈ သူင်ႇသဵင်လင် ၶၢဝ်းယၢမ်းၵၢင်ၶိုၼ်း ႁိမ်ၵူၼ်းထႆးႁဵတ်းၵၢၼ် ဢမ်ႇဝဵၼ်းဝႆႉတႃႇၵူၼ်းထႆးၼႆလႄႈ ၸဝ်ႈၼႃႈတီႈၶဝ် မီးလွင်ႈၵူတ်ႇထတ်းတီႉၺွပ်း ႁႅင်းၵၢၼ်ၽိတ်းမၢႆမီႈ ႁၢဝ်ႈႁၢဝ်ႈႁႅင်းႁႅင်း။ ယင်းမီးထႅင်ႈ ၸုမ်းႁၵ်ႉၸိူဝ်ႉၸၢတ်ႈထႆး ဢၼ်တင်ႈၸိုဝ်ႈၸုမ်းဝႃႈ ထႆးမႆႉထူၼ်း ထႆးတေဢမ်ႇယိူၼ်ႉ ဢၼ်မီးၽူႈဢွၼ်ႁူဝ် တႄႉဢႃႇသီႇဝႃႉ ဢၼ်မၢၼ်ႈၶဝ်ႁွင်ႉဝႃႈ ၶိင်းၼူတ်ႇၶဝ်ၼၼ်ႉ ဢွၼ်ၵၼ်ၵႂႃႇမီးတီႈႁႅင်းၵၢၼ်ယၢၼ်မိူင်းၶဝ် ပဵၼ်ၸုမ်းသေ ၵူတ်ႇထတ်း သင်ႇသွၼ် လွၵ်ႇငိူတ်ႈ ပႃးၸဝ်ႈၼႃႈတီႈ မႃးတီႉၺွပ်းၸဵမ်ၸိူဝ်းၼၼ်ႉ ပႆဢမ်ႇၵႃး ယူႇတီႈသိုဝ်ႇတူဝ်ႇမူင်းၵူၼ်းသေ တိုၵ်းသူၼ်းႁႂ်ႈဢွၼ်ၵၼ်ပႂ်ႉတူၺ်းႁႅင်းၵၢၼ်ၶဝ်ၼႆလႄႈ ႁဵတ်းႁႂ်ႈႁႅင်းၵၢၼ်ယၢၼ်မိူင်းၶဝ် ယူႇယၢပ်ႇၵိၼ်းၸႂ်။ ၵွပ်ႈၼၼ် ႁႅင်းၵၢၼ်ယၢၼ်မိူင်း တီႈမိူင်းမၢၼ်ႈ ၸိူဝ်းမီးယူႇတီႈ မႁႃလႆး သမုတ်ႉသႃၶွၼ်း ဢယုတ်ႉထယႃး လႄႈ မႄႈသွတ်ႇၶဝ်ၼၼ်ႉ ၽွမ်ႉၵၼ်ယူႇတဵတ်ႈတဵတ်ႈယဵၼ်ယဵၼ် ပေႃးဢမ်ႇၸမ်ပဵၼ် ဢမ်ႇမီးလွင်ႈယႂ်ႇ ဢမ်ႇဢွၵ်ႇၵႂႃႇတၢင်းၼွၵ်ႈ ဢမ်ႇသိုဝ်ႉဢမ်ႇၸၢႆႇ ၼႂ်းၵၢတ်ႇၼႂ်းသႃး တင်ႈတႄႇဢဝ်ဝၼ်းထီႉ 26 1 လိူၼ် 2026 သေ တေႁဵတ်းၵႂႃႇၶၢဝ်းတၢင်း 14 ဝၼ်းၼႆယဝ်ႉ။ ၵွပ်ႈၼၼ် ဢွင်ႈတီႈဢၼ်ၵႆႉမီးၵူၼ်းၵိုၼ်းၶွၼ်ႈ မိူၼ်ၼင်ႇ ၸွမ်းၵၢတ်ႇၸွမ်းသႃး ပွႆးဝတ်ႉပွႆးဝႃး ၵၢတ်ႇၵၢင်ၶမ်ႈ ၵၢတ်ႇၼတ်ႉလႆၸိူဝ်းၼၼ်ႉ ၵူၼ်းဢေႇမၢင်ႇၵႂႃႇတႄႉတႄႉ မီးၵူၼ်းၶၢႆၵူၺ်း ဢမ်ႇမီးၵူၼ်းသိုဝ်ႉၼႆယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉသေ မုၵ်ႉၸုမ်းမိူင်းမၢၼ်ႈၶဝ် ပိုၼ်ၽၢဝ်ႇတိုၵ်းသူၼ်းဝႆႉဝႃႈ ဢၼ်ၶဝ်ႁဵတ်းၸိူင်ႉၼင်ႇၼႆၼႆႉ ဢမ်ႇၸႂ်ႈလွင်ႈသၢၼ်ၶတ်းၼႄၵၢင်ၸႂ် ပဵၼ်လွင်ႈဢၼ်တိုၵ်းသူၼ်းႁႂ်ႈႁႅင်းၵၢၼ်ယၢၼ်မိူင်း ဢၼ်ပဵၼ်ၶႅၵ်ႇလႄႈ ၵူၼ်းထႆးဢၼ်ပဵၼ်ၸဝ်ႈႁိူၼ်းၶဝ် ႁႂ်ႈလႆႈယူႇသဝ်းၸွမ်းၵၼ် ၵတ်းၵတ်းယဵၼ်ယဵၼ် ၼႄလွင်ႈဢမ်ႇဢူၼ်ဢမ်ႇၵဝ်း မီးပၵ်းပိူင်တေႃႇၵူၼ်းထႆးၶဝ် ဢၼ်ၵႂႃႇတိူင်ႇလၢတ်ႈတီႈၸဝ်ႈၼႃႈတီႈၶဝ်ၼၼ်ႉၵူၺ်းၼႆယဝ်ႉ။ သိုပ်ႇမႃးထႅင်ႈႁူဝ်ၶေႃႈၶၢဝ်ႇၼိုင်ႈ ၵူၼ်းၸုမ်းဢမ်ႇႁူႉၽၢႆႇ ၶႃႈႁႅမ်သင်ႇၶႃႇၸဝ်ႈတူၼ်ၼိုင်ႈ တီႈဝဵင်းလႃႈသဵဝ်ႈ။ မိူဝ်ႈဝႃးဝၼ်းထီႉ 28 1 လိူၼ် 2026 ယၢမ်းၵၢင်ၼႂ် 6 မူင်းၶိုင်ႈ သင်ႇၶႃႇၸဝ်ႈတူၼ်ၼိုင်ႈ တီႈၵျွင်းမႁႃႇပေႃးတႃႉယုင်ႇ ဢၼ်မီးၼႂ်းပွၵ်ႉ 4 တီႈဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ ၵူၼ်းၸုမ်းဢမ်ႇႁူႉၽၢႆႇ ၶႃႈႁႅမ်လႄႈ လႆႈလူႉလွၼ်ႇၵႂႃႇဝႃႈၼႆ။ ၽွင်းဢၼ်ႁိမ်းႁွမ်းလႄႈ ၸုမ်းပရႁိတ ၵႂႃႇႁၼ်ၶၢပ်ႈတူဝ်သင်ႇၶႃႇၸဝ်ႈပႃးၼၼ်ႉ မီးႁွႆးမိတ်ႈတႅင်းဝႆႉ ၸွမ်းတွင်ႉလႄႈၼႃႈဢူၵ်း ဢမ်ႇယွမ်းမွၵ်ႈ 12 ၵမ်း၊ မီးႁွႆးထုပ်ႉတွႆႇဝႆႉပႃး တီႈၵွၵ်းႁူဝ်လႄႈတီႈသူပ်း ၶဵဝ်ႈမၼ်းၸဝ်ႈၵေႃႈ ႁၵ်းႁူင်ဝႆႉ။ ၵူၼ်းၸၢႆးပိုၼ်ႉတီႈ ဢၼ်မိုတ်ႈၵိုဝ်းၵၼ်တင်းသင်ႇၶႃႇၸဝ်ႈၼၼ်ႉ လၢတ်ႈၼႄတီႈႁွင်ႈၵၢၼ်ၶၢဝ်ႇၽူႈတွႆႇႁွၵ်ႈဝႃႈ ၺႃးၵူၼ်းၶဝ်ႁဵတ်းႁၢႆႉဝႆႉဢေႃႈ။ ထိုင်ယၢမ်းလဵဝ် ပႆႇတီႉၺွပ်းလႆႈၵူၼ်းႁၢႆႉၼၼ်ႉ။ ၸဝ်ႈၸၢင်းပႃးၼႆႉ ၶႃႈႁဝ်းၵႆႉပၢင်းမႃးသုမ်းသွမ်းတီႈႁိူၼ်း မၼ်းၸဝ်ႈၸႂ်လီၼႃႇၶႃႈ လီသေလၢႆၵျႃႉ။ မိူဝ်ႈၽွင်းပၢင်တိုၵ်းၼၼ်ႉၵေႃႈ မၼ်းၸဝ်ႈၸွႆႈပၼ်ၵူၼ်းထူပ်းၽေးသိုၵ်းတင်းၼမ်ဢေႃႈ ဝႃႈၼႆ။ သင်ႇၶၸဝ်ႈတူၼ်ဢၼ်ထုၵ်ႇၺႃးၶႃႈႁႅမ်ၼၼ်ႉ ၼႃႇမၸဝ်ႈႁွင်ႉ ၸဝ်ႈၵေႇတလႃႇ ဢႃႇယုမွၵ်ႈ 60 ပီ။ ၵူၼ်းၸုမ်းဢၼ်ၶႃႈႁႅမ်ၼၼ်ႉ ပဵၼ်ၽႂ်တႄႉ ဢမ်ႇပႆႇလႆႈႁူႉတေႃႇထိုင်ယၢမ်းလဵဝ်။ ယၢမ်းလဵဝ် တီႈၼႂ်းဝဵင်းလႃႈသဵဝ်ႈၼႆႉ ၽၢႆႇသိုၵ်းမၢၼ်ႈ ၶဝ်ႈၵုမ်းၵမ်ဝႆႉၶိုၼ်းယဝ်ႉသေတႃႉ ၵဵဝ်ႇလူၺ်ႈလွင်ႈၽူႈလၵ်ႉၵူၼ်းၸူၼ် ၸိူဝ်းၼႆႉ ပႆႇၸတ်းၵၢၼ်ပၼ်သင်လႆႈတႄႉတႄႉ။ သင်တီႉၺွပ်းလႆႈၵေႃႈ ၵုမ်းၶင်ဝႆႉၸူဝ်ႈၶၢဝ်းသေ ပွႆႇပၼ်ၶိုၼ်းၵူၺ်း။ ၵူၼ်းပိုၼ်ႉတီႈၶဝ်တႄႉ လၢတ်ႈၼႄၼင်ႇၼႆ။ တီႈဝဵင်းလႃႈသဵဝ်ႈၼႆႉ လွင်ႈၽူႈလၵ်ႉၵူၼ်းၸူၼ် ႁဵတ်းႁၢႆႉၶႃႈႁႅမ်ၵၼ်ၼႆႉ ၵႆႉမီးၵႆႉပဵၼ်ၼႃႇ။ ပူၼ်ႉမႃး မိူဝ်ႈႁၢင်လိူၼ်ဢေႇပရႄႇ ပီ 2025 ၼၼ်ႉၵေႃႈ ၼၢင်းယိင်းၵေႃႉၼိုင်ႈ ၽွင်းၵႂႃႇၸွမ်းတၢင်းၼၼ်ႉ ၺႃးၵူၼ်းၵေႃႉၼိုင်ႈ ၸူၼ်မိုဝ်းထိုဝ်မၼ်းၼၢင်းသေ ႁဵတ်းႁၢႆႉမၼ်းၼၢင်း ထိုင်တီႈမိုဝ်းလႄႈၶႅၼ် မၢတ်ႇၸဵပ်းၵႂႃႇ။ တေႃႇထိုင်ဝၼ်းမိူဝ်ႈၼႆႉ ပလိၵ်ႈမၢၼ်ႈ ဢမ်ႇတီႉလႆႈ ၵူၼ်းႁၢႆႉၵူၼ်းၸူၼ်ၵေႃႉၼၼ်ႉ။ ယွၼ်ႉၼၼ် ၵူၼ်းမိူင်းလႆႈၾၢင်ႉယူႇၾၢင်ႉသဝ်းၵၼ် ႁင်းၽႂ်ႁင်းမၼ်း ယွၼ်ႉဢမ်ႇမီးၽူႈလႂ်ၸုမ်းလႂ် ၵႅတ်ႇၶႄႁႄႉၵင်ႈပၼ်လႆႈ။ ၸႄႈဝဵင်းလႃႈသဵဝ်ႈၼႆႉ တင်းမူတ်းမီးယူႇ 12 ပွၵ်ႉလႄႈ 70 ဢိူင်ႇ၊ ႁူဝ်ၼပ်ႉၵူၼ်းယူႇသဝ်း မီး 300,000 ပၢႆ။ ဝၢႆးလင်ပၢင်တိုၵ်း ၽႅၼ်ၵၢၼ်ယၢၼ်သိုၵ်း 1027 ႁဵတ်းႁႂ်ႈဝဵင်းလႃႈသဵဝ်ႈလႅဝ်ၽႅဝ်။ ဝၢႆးလင်ၼၼ်ႉ မွၵ်ႈ 1 ပီ သိုၵ်းၵူဝ်းၵၢင်ႉ ထွႆထွၼ်ဢွၵ်ႇပၼ်လီလီ ထိုင်တီႈဢမ်ႇမီးသဵင်မၢၵ်ႇသဵင်ၵွင်ႈတႅၵ်ႇ။ ၽၢႆႇသိုၵ်းမၢၼ်ႈၶဝ် ၶဝ်ႈၵုမ်းၵမ်ဝႆႉၶိုၼ်း ၼႂ်းဝဵင်း 12 ပွၵ်ႉ။ သိုၵ်းၵူဝ်းၵၢင်ႉတႄႉ ၵုမ်းၵမ်ဝႆႉၽၢႆႇၼွၵ်ႈဝဵင်း တႃႇ 70 ဢိူင်ႇသေ တိုတ်ႉၸၼ်ၶဝ်ႈဝႆႉပႃး ၼႂ်းၸႄႈဝဵင်းသႅၼ်ဝီတင်းသဵင်ႈ။ သိုပ်ႇမႃးထႅင်ႈ ႁူဝ်ၶေႃႈၶၢဝ်ႇၼိုင်ႈ၊ ၶၼ်ၶမ်း 1 ၵႅပ်ႈလႂ် ထိုင်ၵႂႃႇမွၵ်ႈ 110 သႅၼ်ပျႃးယဝ်ႉ။ မိူဝ်ႈဝႃး ဝၼ်းထီႉ 28၊ 1 လိူၼ် 2026 ယၢမ်းၵၢင်ၼႂ် ၶၼ်ၶမ်းလုမ်ႈၾႃႉ 1 ဢွၼ်ႉ ထိုင်ၵႂႃႇ 5,243 တေႃႇလႃႇ။ ၶၼ်ၶမ်းၼႂ်းမိူင်းႁူမ်ႈတုမ် 1 ၵႅပ်ႈလႂ် ထိုင်ၵႂႃႇႁိမ်းႁွမ်း 109 သႅၼ်ပျႃးၼႆယဝ်ႉ။ ၵႃႈၶၼ်ၶမ်းၼႂ်းမိူင်းႁူမ်ႈတုမ်ၼႆႉ ယၢမ်းလဵဝ် 1 ၵႅပ်ႈ ဢၼ်မီးၼမ်ႉၼၵ်း 16 ပႄးၼႆႉ တေမီးယူႇ 1,870,000 ပျႃး။ ၼႆႉပဵၼ်ၵႃႈၶၼ်ဢၼ်ၸဝ်ႈႁၢၼ်ႉၶမ်းၶဝ်ၶၢႆဝႆႉ။ ပေႃးပဵၼ်ဢၼ်ၶၼ်ၸဝ်ႈႁၢၼ်ႉၶမ်းၶဝ်ႁပ်ႉသိုဝ်ႉသမ်ႉ တေမီးယူႇ 1,830,000 ပျႃးၼႆယဝ်ႉ။ မိူဝ်ႈဝၼ်းထီႉ 27၊ 1 လိူၼ် 2026 ယၢမ်းတၢမ်းၶမ်ႈၼႆႉ ၶၼ်ၶမ်း 1 ၵႅပ်ႈၼႆႉ ယင်းတိုၵ်ႉမီးယူႇ 1,650,000 ၵူၺ်းသေ ဝၼ်းလဵဝ်ၵူၺ်း ၵိုင်ႉၵၢင်ႉၶိုၼ်ႈၵႂႃႇ 200,000 ပျႃး။ ၼႂ်းၶၢဝ်းတၢင်းဝူင်ႈလဵဝ်ၵူၺ်း ၶၼ်ၶမ်းၼႆႉ ၸမ်မႃးထိုင် 110 သႅၼ်ပျႃး။ တီႈၼႂ်းဝူင်ႈၵၢၼ်လွၵ်းၵၢတ်ႇၵႃႉၶၢႆၶမ်း ၼႂ်းမိူင်းထႆးတႄႉ ယၢမ်းၵၢင်ၼႂ်ၸဝ်ႉၼႆႉ ပိုတ်ႇၵႃႈၶၼ်ၶမ်းဝႆႉ 1 ဝၢတ်ႇလႂ် ဢၼ်မီး 15 ၵရမ်ႇၼႆႉ 76,100 ဝၢတ်ႇ။ ၶမ်ႈဝႃးၼႆႉသမ်ႉ ပိၵ်ႉၵႂႃႇတီႈ 74,800 ဝၢတ်ႇ။ ၶိုၼ်းလဵဝ်ၵူၺ်း ပုင်ႈၶိုၼ်ႈမႃး 1,300 ဝၢတ်ႇ ဝႃႈၼႆ။ ၶၼ်ၶမ်းၼႆႉ ၼႂ်းမိူင်းထႆးၵေႃႈ ၶိုၼ်ႈၸွမ်းငဝ်းလၢႆးယူႇၵူႈၶၢဝ်းယၢမ်းလႄႈ ၼႂ်းၶၢဝ်းတၢင်း 1 ၸူဝ်ႈမူင်းၼႆႉ ၶိုၼ်ႈမႃးထႅင်ႈတႃႇ 800 ဝၢတ်ႇ။ ဢိင်ၼိူဝ်ၶၼ်ၶမ်းလုမ်ႈၾႃႉသေ ၶၼ်ၶမ်းမိူင်းမၢၼ်ႈတင်းမိူင်းထႆးၵေႃႈ ၶိုၼ်ႈၸွမ်းယူႇၵူႈၶၢဝ်းယၢမ်း။ ဢိင်ၼိူဝ်ၶၼ်ၶမ်းပုင်ႈၶိုၼ်ႈယူႇၵူႈမိူဝ်ႈၵူႈဝၼ်းၼႆႉသေ လွင်ႈၵေႃႇၵၢၼ်ႁၢႆႉ လွင်ႈလွၵ်ႇလႅၼ်ၵိၼ်ငိုၼ်းၵေႃႈ တေၸၢင်ႈမီးလႆႈၵူႈၶၢဝ်းယၢမ်းလႄႈ ပီႈၼွင်ႉတႆး ၸိူဝ်းဢၼ်ယိပ်းတိုဝ်းၶမ်းဝႆႉၸိူဝ်းၼၼ်ႉ ဢမ်ႇၼၼ်ၵေႃႈ ၸိူဝ်းဢၼ်တေသိုဝ်ႉၶမ်းႁိုဝ်ၸိူဝ်းၼၼ်ႉၵေႃႈ ႁႂ်ႈဢွၼ်ၵၼ်ၾၢင်ႉသတိၵၼ်ယႂ်ႇၼမ်သေၵမ်း။ ၸုမ်းၸွႆႈထႅမ်ႁႅင်းၵၢၼ်ယၢၼ်မိူင်း တီႈဝဵင်းၵဵင်းမႂ်ႇ မိူင်းထႆး လၢတ်ႈၼႄၼင်ႇၼႆ။